မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ႁူပ်ႉထူပ်းႁၼ် သၢႆၽႅၼ်ႇလိၼ်ဝႆၶႃႈၼေႃႈ မူႇဝၢၼ်ႈ မေႃႈ 60 ပၢႆၼႆႉ ႁႂ်ႈလႆႈဝႆႉၾၢင်ႉသတိၼႆၶႃႈ။ ထႅင်ႈတွၼ်ႈထီႉသွင်ၼႆႉၵေႃႈ လွင်ႈလူႉသုမ်းလူင် ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 တီႈပူၼ်ႉမႃး။ ထႅင်ႈတွၼ်ႈၼိုင်ႈၵေႃႈ ဝၢႆးႁဵတ်းၽႅၼ်ႇလိၼ်ဝႆယဝ်ႉၼႆႉ ၽႅၼ်ႇလိၼ်ၼႆႉ မၼ်းတိူဝ်ႉတႅၵ်ႇၸတ်းၵႂႃႇ ၵႆမွၵ်ႈႁိုဝ်ၸိူင်ႉႁိုဝ်ၼႆၼၼ်ႉၶႃႈ။ ၵေႃႈ တင်းသဵင်ႈတင်းမူတ်း တေမီးယူႇသၢမ်တွၼ်ႈၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း တွၼ်ႈၼႆႉဢွၼ်တၢင်းၶႃႈၼေႃႈ။ ဢၼ်ၼႆႉပဵၼ်တီႈ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်သၢႆၽႅၼ်ႇလိၼ်ဝႆ တေၸၢင်ႈတိူဝ်ႉၶိုၵ်ႉမူႇဝၢၼ်ႈၼႆႉ မေႃႈ 60 ပၢႆၼႆၶႃႈ ပဵၼ်တၢင်းပွတ်းတွၼ်ႈလႅၼ်လိၼ် တႆးထႆးၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တီႈဢိူင်ႇမွၵ်ႇၸမ်ပႄႇ ၸႄႈဝဵင်းမိူင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ်။ တၢင်းႁႅင်းမၼ်းၼႆႉတႄႉၵေႃႈ 2.8 လိုၵ်ႉလူင်းၵႂႃႇတႂ်ႈလိၼ် 1 ၵီႇလူဝ်ႇမႅတ်ႉၶႃႈ။ ပဵၼ်ၵႂႃႇမိူဝ်ႈၶၢဝ်းယၢမ်း 7 မူင်းပၢႆ 56 မိၼိတ်ႉ ဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႆၶႃႈ။ လွင်ႈလူႉသုမ်းမၢတ်ႇၸဵပ်းတႄႉၵေႃႈ ဢမ်ႇမီးၼႆၶႃႈ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ဢွၼ်ၵၼ်မႆႈၸႂ် ဢွၼ်ၵၼ်တူၵ်းၸႂ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ၼႆႉ မၼ်းၵေႃႈဝႆ ယူႇယူႇဝႆ ယူႇယူႇဝႆ ႁဵတ်းၸိူင်ႉၼႆယူႇ ႁဵဝ်းၵေႃႈ ဢမ်ႇၸၢင်ႈႁူႉလႆႈလူင်ႈၼႃႈဝႃႈ မၼ်းတေဝႆမိူဝ်ႈလႂ်ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇလိၼ်မိူင်း ၾၢႆႇၾိင်ႈၾႃႉရႃႇသီႇၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ လွင်ႈဢၼ်ၵႆႉၵႆႉပဵၼ်ၽႅၼ်ႇလိၼ်ဝႆၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ မၼ်းမီးႁွႆးၸၢတ်ႈၽႅၼ်ႇလိၼ်ဝႆ မႄႈႁွင်ႈသွၼ်ၼႆၶႃႈ။ မၼ်းပွႆႇႁႅင်းမၼ်းဢွၵ်ႇမႃးသေၵေႃႈ မၼ်းႁဵတ်းႁႂ်ႈ မိူၼ်ၸိူင်ႉၼင်ႇဝႃႈ မၼ်းမီးလွင်ႈသၼ်ႇဝႆဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ႁွႆးၸၢတ်ႈၽႅၼ်ႇလိၼ်ဝႆ တီႈမႄႈႁွင်ႈသွၼ်ၼႆႉ တၢင်းယၢဝ်းမၼ်းတေမီးယူႇမွၵ်ႈ 200 ၵီႇလူဝ်ႇမႅတ်ႉ ၸိူဝ်းၼႆႉၼႆၶႃႈ။ မၼ်းတေပဵၼ်သဵၼ်ႈလူင်းၵႂႃႇဝႆႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းၸပ်းၵၼ်ၶႃႈၼေႃႈ။ မၢင်တီႈၵေႃႈ မၼ်းတေပဵၼ်တွၼ်ႈပဵၼ်တွၼ်ႈ လႄႈ ၸိူဝ်းၼႆႉၶႃႈ။ မၼ်းတေလတ်းၽၢၼ်ႇၼႂ်းၸႄႈဝဵင်းမိူင်းမႄႈႁွင်ႈသွၼ် ၸႄႈဝဵင်းၶုၼ်ယူမ်း ၸႄႈဝဵင်းမႄႈလႃးၼွႆႉ ၸႄႈဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ် လႄႈ မၢင်ပိုၼ်ႉတီႈ ၼႂ်းၸႄႈတွၼ်ႈတၢၵ်ႇ ဝႃႈၼင်ႇၼႆၶႃႈ။ ၽႅၼ်ႇလိၼ်ဝႆၼႆႉတႄႉၵေႃႈ မၼ်းတေပဵၼ်သႅၼ်းလဵၵ်ႉ လႄႈ သႅၼ်းပၢၼ်ၵၢင်ၼၼ်ႉၶႃႈၼႃႇ။ ယူႇယူႇၵေႃႈဝႆ ယူႇယူႇၵေႃႈဝႆ ၵူၺ်းၵႃႈဝႃႈ ဢမ်ႇဝႆႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ မူႇဝၢၼ်ႈ ႁွမ်မွၵ်ႈ 60 မူႇဝၢၼ်ႈၼႆႉၼႆ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ၵွပ်ႈပိူဝ်ႈဝႃႈ မၼ်းယူႇႁိမ်းႁွမ်း ႁွႆးၸၢတ်ႈၽႅၼ်ႇလိၼ်ဝႆ မႄႈႁွင်ႈသွၼ်ၼႆၶႃႈဢေႃႈ။ ႁူမ်ႈတင်းမူတ်းၵေႃႈ တေမီးယူႇမွၵ်ႈ 66 မူႇဝၢၼ်ႈၼေႃႈ။ ဢိူင်ႇၵေႃႈ 19 ဢိူင်ႇ ႁူၵ်းၸႄႈဝဵင်း သွင်ၸႄႈတွၼ်ႈ ဝႃႈႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဝၢၼ်ႈဢၼ်ယူႇၼႂ်းပွတ်းတွၼ်ႈၸိူဝ်းၼႆႉၼႆၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်သေၵမ်းၼႆၶႃႈဢေႃႈ။ 66 မူႇဝၢၼ်ႈၼႆႉၶႃႈၼေႃႈ တီႈၼႂ်းၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ တေပဵၼ်သဵၼ်ႈၸိုဝ်ႈမၼ်းႁဵတ်းၼႆၶႃႈၼႃႇ။ တေပဵၼ်မူႇဝၢၼ်ႈသင်လၢႆလၢႆ ဝႃႈသင်ဝႃႈၸိူဝ်းၼႆႉၶႃႈ။ ဢၼ်မီးဝႆႉယူႇတီႈၸႄႈတွၼ်ႈမႄႈႁွင်ႈသွၼ် ယဝ်ႉၵေႃႈတၢၵ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လၢႆးႁူဝ်ယွႆႈမၼ်းၼႆႉတႄႉၵေႃႈ ၶႃႈတေဢမ်ႇပႆႇဢၢၼ်ႇၼႄၶႃႈၼေႃႈ။ မူႇဝၢၼ်ႈ 66 မူႇဝၢၼ်ႈၶႃႈ။ ဢၼ်ပီႈၼွင်ႉၶႃႈႁၼ်သဵၼ်ႈၵမ်းၶႃႈၼႃႇ ၶႃႈတေယွၼ်းၼႄသဵၼ်ႈမၼ်းဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းမီးသဵၼ်ႈၽႅၼ်ႇလိၼ်ၸတ်း မိူၼ်ၼင်ႇဝႃႈ ၶဝ်ႁွင်ႉဝႃႈ ႁွႆးလိူၼ်ႈ ႁွႆးၸတ်း ၽႅၼ်ႇလိၼ်ဝႆဝႆႉ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၼႆႉၶႃႈၼႃႇ ၼႆႉပဵၼ်ၽႅၼ်ႇတီႈၶႃႈ။ မၼ်းတေပဵၼ်သၢႆမၼ်းၼႆႉ မၼ်းၼႆႉၵႂႃႇႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပဵၼ်သိတ်ႇ ဢၼ်ပဵၼ်ၶိတ်ႇသီလႅင်လႅင်ၼႆႉၶႃႈ မၼ်းတေၽၢၼ်ႇတၢင်းၼႆႉၼေႃႈ မႄႈသလဵင်း မႄႈလႃးၼွႆႉ မႄႈၼမ်ႉယူမ်း ၶုၼ်ယူမ်း ဝႃႈသင်ဝႃႈၸိူဝ်းၼႆႉၶႃႈ။ မၼ်းတေမီးၶိတ်ႇလူင်းၵႂႃႇႁဵတ်းၼႆ ၵူၺ်းၼႃႇဝႃႈ သၢႆမၼ်းၼႆႉ မၼ်းတေႃႇၵၼ်ၶႃႈၼေႃႈ။ ၵူၺ်းၼႃႇဝႃႈ သၢႆမၼ်းၵေႃႈ ၵႂႃႇသၢႆလဵဝ်ၵၼ် ႁဵတ်းၸိူင်ႉၼႆ ၸိူင်ႉၼင်ႇတီႈႁၼ်ၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈ ႁႂ်ႈလႆႈႁပ်ႉႁူႉ ယဝ်ႉၵေႃႈ ၾၢင်ႉၵၼ်ၼမ်ၼမ်ၶႃႈၼေႃႈ။ ငဝ်းလၢႆးတၢင်းပွတ်းတွၼ်ႈ မႄႈႁွင်ႈသွၼ်ၼႆၼၼ်ႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈ။ ဢၼ်ၼႆႉတႄႉၵေႃႈ မၼ်းတေပဵၼ်ၵဵဝ်ႇၵပ်းလူၺ်ႈလွင်ႈ ဝၢႆးႁေပဵၼ်ၽႅၼ်ႇလိၼ်ဝႆယဝ်ႉ ႁဵတ်းၼႆၼေႃႈ။ တၢင်းၾၢႆႇၵူတ်ႇထတ်းလိၼ်မိူင်း တီႈမိူင်းႁူမ်ႈတုမ်မျၢၼ်ႇမႃႇၶဝ်ၶႃႈၼေႃႈ ၵေႃႈလႆႈထတ်းႁၼ်ဝႃႈ ႁွႆးတႅၵ်ႇ ႁွႆးၸတ်း ဢၼ်ပဵၼ်မႃး ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉၶႃႈ လႆႈၶႂၢၵ်ႈၵႂႃႇတၢင်းၵႆမၼ်းၼႆႉ မွၵ်ႈ 500 ၵီႇလူဝ်ႇမီႇတႃႇၼေႃႈ။ ပေႃးပဵၼ်လၵ်းမၼ်းၵေႃႈ 342 လၵ်းၼႆၶႃႈဢေႃႈ။ ၽႅၼ်ႇလိၼ်ဝႆၼၼ်ႉၶႃႈ ငဝ်ႈငုၼ်းမၼ်းတႄႉၵေႃႈ ပဵၼ်တီႈသၵၢႆးၶႃႈၼေႃႈ ပဵၼ်တီႈၸႄႈၵႅင်းသေ ၽွၼ်းယွၼ်ႈမၼ်းတႄႉၵေႃႈ ၽႄႈၸွတ်ႇၵႂႃႇ ဢမ်ႇဝႃႈတေပဵၼ်ၼႂ်းတိူင်းပႃႇၵိူဝ်ၶႃႈၼေႃႈ ဢိၵ်ႇပႃး လၢႆလၢႆတီႈၶႃႈၼေႃႈ ပႃးၸဵမ်မိူင်းတႆးၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈမီးလွင်ႈတုမ်ႉယွၼ်ႈတုမ်ႉတိူဝ်ႉ တင်းၼမ်တင်းလၢႆၼႆၶႃႈ။ ၶႅပ်းႁၢင်ႈၼႆႉ ၸိူင်ႉၼင်ႇတီႈပီႈၼွင်ႉၶႃႈ လႆႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ ၽႅၼ်ႇလိၼ်ၵေႃႈ တႅၵ်ႇၸတ်းလူင်းၵႂႃႇၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢၼ်မီးၸိုဝ်ႈဝႃႈ Xinhua News Agency ဢွၵ်ႇဝႆႉၼႆၶႃႈၼေႃႈ။ ၶၢဝ်ႇႁူဝ်ၼႆႉၶႃႈၵေႃႈ လႆႈႁၼ်ၽူႈသိုဝ်ႇၶၢဝ်ႇယႂ်ႇယႂ်ႇၶဝ် ပိူၼ်ႈၵေႃႈ ၸွႆႈပိုၼ်ၽႄႈ ၸွႆႈသျႄးဝႆႉၼႆၶႃႈၼေႃႈ။ ယုမ်ႇယမ်ဝႃႈတေပဵၼ်လွင်ႈတႄႉယူႇၼႆၶႃႈ။ ဢေႃႈ ၽၢင်ႁၢင်ႈၽႅၼ်ႇလိၼ်ဝႃႈသင်ဝႃႈၸိူင်ႉၼႆ ၼႆၶႃႈၼႃႇ။ ဢေႃႈ ပီႈၼွင်ႉၶႃႈ တူၺ်းၶႃႈၼေႃႈ လီၵူဝ်ဝႆႉၶႃႈၼေႃႈ ၽေးသၽႃႇဝၼႆႉ။ ၵမ်းၼႆႉသမ်ႉ ႁဝ်းၶႃႈတေမႃးတူၺ်းလၢႆးႁူဝ်ယွႆႈယႅမ်ႉမၼ်းဢိတ်းၼိုင်ႈၶႃႈ။ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 ၼၼ်ႉ မၼ်းမီးၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆၶႃႈ။ ဢေႃႈ ၽေးသၽႃႇဝၽႅၼ်ႇလိၼ်ဝႆ ဢိင်သၼ်ႇလူင် ၼႂ်းပွၵ်ႈၵမ်းၼႆႉ ႁၢဝ်ႈႁႅင်းတႄႉတႄႉ ၼႂ်းပိုၼ်းၵေႃႈဝႃႈလႆႈၶႃႈ။ ဢၼ်လူႉသဵင်ႈမၢတ်ႇၸဵပ်းၵေႃႈ မီးၼမ်တႄႉတႄႉဝႃႈဝႃႈ။ ၸွမ်းၼင်ႇသဵၼ်ႈသၢႆမၢႆၼၼ်ႉၶႃႈၼေႃႈ လိုၼ်းသုတ်း မိူဝ်ႈဝၼ်းထီႉ 11 ၼၼ်ႉၶႃႈ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 4,355 ၵေႃႉ၊ ၵူၼ်းထူပ်းၽေးမီး 197,173 ၵေႃႉ၊ ႁိူၼ်းယေးဢၼ်လႆႈလူႉၵွႆၵႂႃႇမီး 5,728 လင် 50,000 ၶႃႈၼေႃႈ။ ႁိူၼ်းယေးဢၼ်လႆႈလူႉၵွႆၵႂႃႇၼႆႉ 50,728 လင်ၶႃႈ။ သဵၼ်ႈတၢင်းလူတ်ႉၾႆး 31 သဵၼ်ႈ၊ သဵၼ်ႈတၢင်းၵႃး 307 သဵၼ်ႈ၊ ၶူဝ်တၢင်တႃႈ 81 ၶႃႈၼေႃႈ။ ယဝ်ႉၵေႃႈ ဢွင်ႈလုမ်းႁူင်းၵၢၼ်ၸိူဝ်းၼႆႉသမ်ႉ တေမီးယူႇ 7,208၊ ႁူင်းႁဵၼ်း 2,468၊ ဝတ်ႉဝႃးၽႃသိူဝ်ႇ 3,972 လင်၊ ၸေႇတီႇၵွၵ်းဝူဝ်း 5,635 ၸိူဝ်းၼႆႉၼႆၶႃႈ။ ၽူႈလူင်ႉလႅၼ်ႇၾၢႆႇၽႅၼ်ႇလိၼ်ဝႆၶဝ် ၾၢႆႇၼင်လိၼ်မိူင်း လႄႈ ၾၢႆႇဢိင်သၼ်ႇၶဝ်တႄႉၵေႃႈ လၢတ်ႈဝႃႈ တီႈတႂ်ႈၼင်လိၼ်မိူင်းႁူမ်ႈတုမ်မျၢၼ်ႇမႃႇၼႆႉ မၼ်းမီးဝႆႉႁွႆးလိၼ်ၶၢတ်ႇ ဢၼ်ၸၢင်ႈပဵၼ်ၽေးၽႅၼ်ႇလိၼ်ဝႆဢိင်သၼ်ႇ တင်းသဵင်ႈတင်းမူတ်းၼႆႉ တေမီးယူႇႁူၵ်းတီႈၼႆၶႃႈ။ ၸိူဝ်းၼၼ်ႉတႄႉၵေႃႈ တေမီးမိူၼ်ၸိူင်ႉၼင်ႇ ႁွႆးလိၼ်ၶၢတ်ႇၸႄႈၵႅင်းၵပေႃႇ တီႈမိူင်းသျၢမ်း၊ မျွၵ်ႉဢူး ၸႄႈမိူင်းရၶႅင်ႇ၊ ၽႃပုၼ်ႇ မိူင်းယၢင်းၽိူၵ်ႇ၊ တူၼ်ႈတီး မိူင်းတႆး၊ ႁူၺ်ႈလီ ယဝ်ႉၵေႃႈ မိူင်းမိတ်ႈ၊ မိူင်းမိတ်ႈၵေႃႈ ၼႂ်းမိူင်းတႆးၼေႃႈ။ ၼႂ်းၼၼ်ႉ ဢၼ်ယၢဝ်းလူသေပိူၼ်ႈသုတ်းတႄႉၵေႃႈ ပဵၼ်ႁွႆးလိၼ်ၶၢတ်ႇ တီႈၸႄႈၵႅင်း တၢင်းယၢဝ်းမၼ်းၼႆႉ မီးယူႇ 1,200 ၵီႇလူဝ်ႇမီႇတႃႇ။ ႁွႆးလိၼ်ၶၢတ်ႇၸိူဝ်းၼၼ်ႉၶႃႈ ၾၢႆႇၼိုင်ႈ တၢင်းၾၢႆႇၼိုင်ႈၵေႃႈ မိူဝ်ႈသုတ်းၶၢႆႉ ၽိုတ်ႉၺႃးၵၼ် တုမ်ႉတိူဝ်ႉလေႃႇၵၼ်ၼႆၸိုင် ၸၢင်ႈပဵၼ်ၽႅၼ်ႇလိၼ်ဝႆဢိင်သၼ်ႇယူႇယဝ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁူဝ်ႁုပ်ႈၶႃႈၼေႃႈ လွင်ႈလူႉသုမ်းမၢတ်ႇၸဵပ်း ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၶႃႈ မိူဝ်ႈလဵဝ် ႁဝ်းၶႃႈၵေႃႈ ႁူႉယဝ်ႉၶႃႈၼေႃႈ ဝႃႈသၢႆၽႅၼ်ႇလိၼ်ဝႆၼႆႉ မၼ်းမီးတီႈလႂ်တၢင်းလႂ်ၽွင်ႈၼၼ်ႉၼႃႇၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ၸၢင်ႈလႆႈႁပ်ႉႁူႉၵၼ်ႁေ ၾၢင်ႉယူႇၾၢင်ႉၵိၼ်ဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ႁိူၼ်းတိုၵ်းလၢႆလၢႆၸၼ်ႉၼႆႉ ပိူၼ်ႈပေႃးၵူဝ်ၼႃႇၼေႃႈ။ ပေႃးမႃးတူၺ်းၼႂ်းၶလိပ်ႉဝႃႈ တူၺ်းၼႂ်းၶၢဝ်ႇၼႆႉ ပေႃးတၼ်းဝႃႈပဵၼ်ၼႂ်းၸိုင်ႈ ၵူၺ်းၵႃႈဝႃႈပဵၼ်လွင်ႈတႄႉၶႃႈၼေႃႈ။ ႁိူၼ်းတိုၵ်းလူင်လၢႆလၢႆၸၼ်ႉ ၵူၼ်ႇပင်းလူင်းမႃးႁဵတ်းၼႆၼႃႇ။ တွၼ်ႈတႃႇၵူၼ်းတီႈယူႇဝႆႉတီႈၼႂ်းဝဵင်းသေ မီးႁိူၼ်းၸၼ်ႉလဵဝ်တႄႉၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈသင် ဢမ်ႇၵွႆၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။